ဢေႃႈၶႃႈ မႂ်ႇသုင်ၶႃႈ ထိုင်မႃးမိူဝ်ႈၼႆႉ တွၼ်ႈသွၼ်လိၵ်ႈတႆး ၸိုဝ်ႈမွၵ်ႇဝႆႉ တွၼ်ႈ 48 ၶႃႈ။ တူဝ်ၽႅတ်ႈသဵင်ၼင်ႇ င ၽႅတ်ႈၵူၺ်းၼႃႇ ၵူၺ်းၵႃႈဝႃႈ ပဵၼ် ၵ တၢင်ႇ င ၽႅတ်ႈ ၼႆၶႃႈၼေႃႈ။ ၵ တၢင်ႇ င ၽႅတ်ႈ သဵင်မၼ်းတေဢွၵ်ႇၸိူင်ႉၼႆ မႃးဝႃႈတူၺ်းၸွမ်းၵၼ်ၶႃႈ။ ၵ တၢင်ႇ င ၽႅတ်ႈ ၵိင်၊ ၵ တၢင်ႇ င ၽႅတ်ႈ ယၵ်း ၵိင်ႇ၊ ၵ တၢင်ႇ င ၽႅတ်ႈ ယၵ်းၸမ်ႈ ၵိင်ႈ၊ ၵ တၢင်ႇ င ၽႅတ်ႈ ၸမ်ႈၼႃႈ ၵိင်း၊ ၵ တၢင်ႇ င ၽႅတ်ႈ ၸမ်ႈတႂ်ႈ ၵိင်ႉ၊ ၵ တၢင်ႇ င ၽႅတ်ႈ ယၵ်းၶိုၼ်ႈ ၵိင်ႊ။ ၵိင် ၵိင်ႇ ၵိင်ႈ ၵိင်း ၵိင်ႉ ၵိင်ႊ။ ၶ တၢင်ႇ င ၽႅတ်ႈ ၶိင်၊ ၶ တၢင်ႇ င ၽႅတ်ႈ ယၵ်း ၶိင်ႇ၊ ၶ တၢင်ႇ င ၽႅတ်ႈ ယၵ်းၸမ်ႈ ၶိင်ႈ၊ ၶ တၢင်ႇ င ၽႅတ်ႈ ၸမ်ႈၼႃႈ ၶိင်း၊ ၶ တၢင်ႇ င ၽႅတ်ႈ ၸမ်ႈတႂ်ႈ ၶိင်ႉ၊ ၶ တၢင်ႇ င ၽႅတ်ႈ ယၵ်းၶိုၼ်ႈ ၶိင်ႊ။ ၶိင် ၶိင်ႇ ၶိင်ႈ ၶိင်း ၶိင်ႉ ၶိင်ႊ။ င တၢင်ႇ င ၽႅတ်ႈ ငိင်၊ င တၢင်ႇ င ၽႅတ်ႈ ယၵ်း ငိင်ႇ၊ င တၢင်ႇ င ၽႅတ်ႈ ယၵ်းၸမ်ႈ ငိင်ႈ၊ င တၢင်ႇ င ၽႅတ်ႈ ၸမ်ႈၼႃႈ ငိင်း၊ င တၢင်ႇ င ၽႅတ်ႈ ၸမ်ႈတႂ်ႈ ငိင်ႉ၊ င တၢင်ႇ င ၽႅတ်ႈ ယၵ်းၶိုၼ်ႈ ငိင်ႊ။ ငိင် ငိင်ႇ ငိင်ႈ ငိင်း ငိင်ႉ ငိင်ႊ။ ပေႃးယဝ်ႉ ၸ တၢင်ႇ င ၽႅတ်ႈ ၸိင်၊ သ တၢင်ႇ င ၽႅတ်ႈ သိင်၊ ပ တၢင်ႇ င ၽႅတ်ႈ ပိင် ၼႆႉ ၶၢမ်ႈလူင်းၵႂႃႇၶႃႈၼေႃႈ။ ၶႃႈတေၶၢမ်ႈလူင်းၵႂႃႇၶႃႈၼေႃႈ။ ၽူႈလဵပ်ႈႁဵၼ်းၶဝ်တႄႉၵေႃႈ ဝႃႈလူင်းၵႂႃႇၸွမ်းမၼ်း ၸပ်းၵူႈတူဝ်ၶႃႈၼေႃႈ။ ၶႃႈတေၶၢမ်ႈၵႂႃႇထိုင် မ။ မ တၢင်ႇ င ၽႅတ်ႈ မိင်၊ မ တၢင်ႇ င ၽႅတ်ႈ ယၵ်း မိင်ႇ၊ မ တၢင်ႇ င ၽႅတ်ႈ ယၵ်းၸမ်ႈ မိင်ႈ၊ မ တၢင်ႇ င ၽႅတ်ႈ ၸမ်ႈၼႃႈ မိင်း၊ မ တၢင်ႇ င ၽႅတ်ႈ ၸမ်ႈတႂ်ႈ မိင်ႉ၊ မ တၢင်ႇ င ၽႅတ်ႈ ယၵ်းၶိုၼ်ႈ မိင်ႊ။ မိင် မိင်ႇ မိင်ႈ မိင်း မိင်ႉ မိင်ႊ။ ၶႃႈတေၶၢမ်ႈထႅင်ႈ ယ ရ ရ ဝ ဢ ဢ ၼႆၶႃႈၼေႃႈ။ ဢ တၢင်ႇ င ၽႅတ်ႈ ဢိင်၊ ဢ တၢင်ႇ င ၽႅတ်ႈ ယၵ်း ဢိင်ႇ၊ ဢ တၢင်ႇ င ၽႅတ်ႈ ယၵ်းၸမ်ႈ ဢိင်ႈ၊ ဢ တၢင်ႇ င ၽႅတ်ႈ ၸမ်ႈၼႃႈ ဢိင်း၊ ဢ တၢင်ႇ င ၽႅတ်ႈ ၸမ်ႈတႂ်ႈ ဢိင်ႉ၊ ဢ တၢင်ႇ င ၽႅတ်ႈ ယၵ်းၶိုၼ်ႈ ဢိင်ႊ။ ဢိင် ဢိင်ႇ ဢိင်ႈ ဢိင်း ဢိင်ႉ ဢိင်ႊ ၼႆၶႃႈ။ ၽူႈလဵပ်ႈႁဵၼ်းၶဝ်ဝႃႈ ႁႂ်ႈၸီႉတင်း 19 တူဝ်ၶႃႈၼေႃႈ။ ၶႅပ်းႁၢင်ႈဢၼ်ၼႆႉ ပဵၼ်ႁၢင်ႈလိင်းၶႃႈၼေႃႈ။ လိင်းဢၼ်ယူႇၼိူဝ်ၵိင်ႇမႆႉ ဢၼ်ယူႇၼႂ်းႁူဝ်ႆႈၼႂ်းထိူၼ်ႇ ပဵၼ်ၼၼ်ၼေႃႈ။ ႁဵတ်းႁိုဝ်လေႃးတူဝ်မၼ်းလႃႇၼႆ လ တၢင်ႇ င ၽႅတ်ႈ ၸမ်ႈၼႃႈ လိင်း ၼႆၶႃႈ။ ပေႃးပဵၼ် ၶ ၵေႃႈ ၶ တၢင်ႇ င ၽႅတ်ႈ ၸမ်ႈၼႃႈ ၶိင်း ၼႆၶႃႈၼႆ။ လ တၢင်ႇ င ၽႅတ်ႈ ၸမ်ႈၼႃႈ လိင်း ႁဵတ်းၸိူင်ႉၼႆလေႃးၶႃႈၼေႃႈ။ ပေႃးၼၼ် ႁဝ်းမႃးလူတူၺ်း တွၼ်ႈၽိုၵ်းလူမၼ်းၸွမ်းၵၼ်ၶႃႈ။ တ တၢင်ႇ ၶ ၵႅၼ် ယၵ်းၸမ်ႈ တီႈ၊ ႁ တၢင်ႇ မ ၽႅတ်ႈ ၸမ်ႈၼႃႈ ႁိမ်း၊ တီႈႁိမ်း၊ လ ႁွႆၵႆႇၶိုၼ်း လွႆ၊ တီႈႁိမ်းလွႆ၊ လ တၢင်ႇ င ၽႅတ်ႈ ယၵ်း လိင်ႇ၊ တီႈႁိမ်းလွႆလိင်ႇ၊ လ တၢင်ႇ င ၽႅတ်ႈ ၸမ်ႈၼႃႈ လိင်း၊ ယ တိုတ်းသွင် ယၵ်း ယူႇ၊ လိင်းယူႇ၊ ၼ တိုတ်းသွင် တၢင်ႇ ဝ ၽႅတ်ႈ ၼိူဝ်၊ လိင်းယူႇၼိူဝ်၊ ၵ တၢင်ႇ င ၽႅတ်ႈ ယၵ်း ၵိင်ႇ၊ လိင်းယူႇၼိူဝ်ၵိင်ႇ၊ မ ၵႆႇၶိုၼ်း ၸမ်ႈတႂ်ႈ မႆႉ၊ လိင်းယူႇၼိူဝ်ၵိင်ႇမႆႉ။ ပ ဢေတၢင်ႇ င ၽႅတ်ႈ ပဵၼ်၊ ၵ တၢင်ႇ င ၽႅတ်ႈ ယၵ်း ၵိင်ႇ၊ ပဵၼ်ၵိင်ႇ၊ မ ၵႆႇၶိုၼ်း ၸမ်ႈတႂ်ႈ မႆႉ၊ ပဵၼ်ၵိင်ႇမႆႉ၊ ၸ တၢင်ႇ င ၽႅတ်ႈ ၸိင်၊ ပဵၼ်ၵိင်ႇမႆႉၸိင်။ ၸ ပွတ်း ၵႆႇၶိုၼ်း ၸမ်ႈၼႃႈ ၸၢႆး၊ ၸ တိုတ်းတၢင်ႇ ၼ ၽႅတ်ႈ ယၵ်းၸမ်ႈ ၸိုၼ်ႈ၊ ၸၢႆးၸိုၼ်ႈ၊ ၸ တၢင်ႇ င ၽႅတ်ႈ ယၵ်း ၸိင်ႇ၊ ၸၢႆးၸိုၼ်ႈၸိင်ႇ၊ ဝ သႂ်ႇ ဢ ယၵ်းၸမ်ႈ ဝႃႈ၊ ၸၢႆးၸိုၼ်ႈၸိင်ႇဝႃႈ။ လ တၢင်ႇ င ၽႅတ်ႈ ၸမ်ႈၼႃႈ လိင်း၊ ဢ မ ၽႅတ်ႈ ယၵ်း ဢမ်ႇ၊ လိင်းဢမ်ႇ၊ ၵ တၢင်ႇ ၼ ၽႅတ်ႈ ၵိၼ်၊ လိင်းဢမ်ႇၵိၼ်၊ မ တၢင်ႇ င ၽႅတ်ႈ ယၵ်း မိင်ႇ၊ လိင်းဢမ်ႇၵိၼ်မိင်ႇ။ တီႈႁိမ်းလွႆလိင်ႇ၊ လိင်းယူႇၼိူဝ်ၵိင်ႇမႆႉ၊ ပဵၼ်ၵိင်ႇမႆႉၸိင်၊ ၸၢႆးၸိုၼ်ႈၸိင်ႇဝႃႈ၊ လိင်းဢမ်ႇၵိၼ်မိင်ႇ။ ၼႆၶႃႈ ဢေႃႈၶႃႈ။ တွၼ်ႈၽိုၵ်းလူမၼ်း သုတ်းတီႈၼႆႈၶႃႈၼေႃႈ။ ပေႃးဢွၼ်ၵၼ်သိုပ်ႇတူၺ်း သိုပ်ႇသွၼ်ထႅင်ႈ သိုပ်ႇလဵပ်ႈႁဵၼ်းထႅင်ႈ တွၼ်ႈ 49 ၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။